ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆၼိုင်ႈ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ဝူဝ်းလမ်လူင်သီႇတူဝ် ဢၢင်ႈတေႃးၵၼ်လီလီ ဢမ်ႇပဵၼ်တေႃးၵၼ်သေယဝ်ႉ ဢဝ်ယဝ်ႉလၢႆပႅတ်ႈၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ၵွပ်ႈပိူဝ်ႈ ရႁၢၼ်းပုင်ႇၼႃး ၶုၼ်ဝၢၼ်ႈၶုၼ်မိူင်း ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇၵမ်ၸွမ်းတြႃးသေ မိူၵ်ႈၼမ်မႃးတိၵ်းတိၵ်းလႄႈ ၽူၼ်ဢမ်ႇတၢၼ်ႇလီတူၵ်းသမ်ႉတူၵ်း၊ ၽူၼ်တၢၼ်ႇလီတူၵ်းသမ်ႉဢမ်ႇတူၵ်း၊ တေပဵၼ်ၼႆမႃးတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆသွင်။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် တူၼ်ႈမႆႉ ပႆႇတၢၼ်ႇမွၵ်ႇၵေႃႈမွၵ်ႇ ပႆႇတၢၼ်ႇမၢၵ်ႇၵေႃႈမၢၵ်ႇ၊ တူၼ်ႈဢွၼ်ႇ တႅမ်ႇတီႈၼီႈတေႃႉၼေႃႉသေ မၢၵ်ႇမၼ်းသမ်ႉပေႃး ပဵၼ်ပုၵ်ႉပဵၼ်ဝူၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ဢႃႇယုဢသၢၵ်ႈ တေပွတ်းလူင်းမႃးတိၵ်းတိၵ်းလႄႈ ၼိုင်ႈဢႃႇယုဢသၢၵ်ႈ ပွတ်းၵႃႈႁိုဝ်ၵေႃႈ တၼ်ႇႁႃႇၵိလေႇသႃႇ ႁႅင်းယႂ်ႇၵႃႈၼၼ်ႉယဝ်ႉ။ ၵွပ်ႈတၼ်ႇႁႃႇၵိလေႇသႃႇၶဝ် ႁႅင်းယႂ်ႇမႃးတိၵ်းတိၵ်းလႄႈ ပႆႇတၢၼ်ႇလီဢဝ်ၽူဝ်ၵေႃႈဢဝ်၊ ပႆႇတၢၼ်ႇလီဢဝ်မေးၵေႃႈဢဝ်၊ ပႆႇတၢၼ်ႇလီမီးလုၵ်ႈမီးလၢၼ်ၵေႃႈ မီးပဵၼ်ပုၵ်ႉပဵၼ်ဝူလႄႈ ၸင်ႇႁဵတ်းႁႂ်ႈၶိူဝ်းၵူၼ်း ၶႅၼ်ႉၵႂႃႇတိၵ်းတိၵ်းယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆသၢမ်။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ဝူဝ်းဢွၼ်ႇ တိုၵ်ႉၸင်ႇႁႃၵိူတ်ႇၵူၺ်း ယင်းဢမ်ႇပႆႇပႆလႆႈလီ၊ မႄႈမၼ်းသမ်ႉလႆႈမႃးၸုပ်ႇၵိၼ်ၼူမ်းမၼ်းယူႇၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈ ပေႃႈၵေႃႈၵေႃႉလဵၵ်ႉလႄႈ မႄႈၵေႃႈၵေႃႉလဵၵ်ႉလႄႈ ၵေႃႉပဵၼ်လုၵ်ႈ ၵိူတ်ႇမႃးၵေႃႈ သၼ်ႇထေႇဢမ်ႇတဵမ်သေ တႃႇတေမီးလုၵ်ႈလၢင်း ဢၼ်မေႃႁူႉၸၵ်း ၵုင်ႇမုၼ်ငဝ်း ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈသေ လဵင်ႉလူလုမ်းလႃးၶိုၼ်း ဢၼ်ဝႃႈၼၼ်ႉ ပဵၼ်ဢၼ်ယၢပ်ႇ မီးယၢပ်ႇတႄႉတႄႉယဝ်ႉ။ ၵၢပ်ႈဢၼ်မုၼ်ၸဝ်ႈ လႆႈဝွၼ်းၵိၼ်တၵႃႇ သြႃႇလႆႈဝွၼ်းၵိၼ်တပႄး ပေႃႈမႄႈလႃႈၽေး လႆႈဝွၼ်းၵိၼ်လုၵ်ႈလၢင်းၸဝ်ႈၵဝ်ႇ ဢၼ်ဝႃႈၼၼ်ႉ တေပဵၼ်မႃးယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။ ၶုၼ်ႁေႃၶမ်းၵေႃးသလ ၼွၼ်းၽၼ်မၢႆသီႇ။ ၶုၼ်ႁေႃၶမ်းၵေႃးသလ ထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ ၶႃႈတၵႃႇႁဝ်းၼွၼ်းၽၼ်ႁၼ် ဝူဝ်းတူဝ်ယႂ်ႇတူဝ်လူင် တူဝ်မၢၵ်ႈတူဝ်ပီး ၼမ်ၵျႃႉ သမ်ႉဢမ်ႇၸႂ်ႉဢမ်ႇတိုဝ်းသေလႄႈ ဝူဝ်းဢွၼ်ႇ ၶေႃႈယွမ်ၵႅင်း မၼ်းပေႃးဢမ်ႇမီးႁႅင်းႁဵတ်းၵၢၼ်ယဝ်ႉ သမ်ႉတဵၵ်းဢဝ်ၸႂ်ႉဢဝ်လၢၵ်ႈယူႇတိၵ်းတိၵ်းၶႃႈဢေႃႈ။ ဢၼ်ၼႆႉ မၼ်းပဵၼ်လွင်ႈသင်တီႈၶႃႈ ၽြႃးပဵၼ်ၸဝ်ႈႁဝ်း ၼႆယူႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇတွပ်ႇပၼ်ၶိုၼ်းဝႃႈ၊ မိူဝ်းၼႃႈမႃး ဢၼ်ပဵၼ်ၵူၼ်းမိူင်းၶူင်းၵၢင်လူင်ၼႆႉ ၵွပ်ႈပိူဝ်ႈ တၼ်ႇႁႃႇၵိလေႇသႃႇ ယႂ်ႇႁႅင်းမႃးတိၵ်းတိၵ်းလႄႈ မွင်းဝႃႈ ပဵၼ်ၸဝ်ႈပဵၼ်ၶုၼ် ပဵၼ်ၽူႈယႂ်ႇၵူၼ်းလူင်ၵူၺ်းယဝ်ႉ။ တႃႇတေၶၢမ်ႇတုၵ်ႉၶၢမ်ႇယၢပ်ႇ ဢွၼ်ႁူဝ်ၼမ်းၼႃႈ လုၵ်ႈၼွင်ႉတပႄး ႁဵတ်းသၢင်ႈၼႃႈၵၢၼ် ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ ၶဝ်ဢမ်ႇၶႂ်ႈႁဵတ်း။ ၶဝ်ၵုမ်ႇမိုင်းႁႃလူတ်ႉႁႃၵႃး ႁႃႁိူၼ်းတိုၵ်းဢုတ်ႇတိုၵ်းဝႃး ႁႃလွင်ႈတၢင်းပျေႃႇတၢင်းမူၼ်ႈသေလႄႈ ၸၢမ်ႇၸေးၸိမ်ႇလၢႆလၢႆၵူၺ်း။ ပေႃးမီးၼႃႈၵၢၼ် ဢၼ်လူဝ်ႇတုၵ်ႉလူဝ်ႇယၢပ်ႇမႃးသမ်ႉ တဵၵ်းၸႂ်ႉဢၢႆႈသၢမ်ဢၢႆႈသီႇ ၸိူဝ်းဢၼ်ဢမ်ႇမီးတၢင်းႁူႉၼၼ်ႉ ႁဵတ်းတၢင်ၶဝ်ၵူၺ်းလႄႈ ၸင်ႇဝႃႈ ႁဵတ်းၵၢၼ်သင်ၵေႃႈ ဢမ်ႇဢွင်ႇထိုင်တီႈလႆႈ။ ဢၼ်လႆႈတုၵ်ႉလႆႈယၢပ်ႇ လႆႈၽၢၼ်ၸွမ်းသမ်ႉ ပဵၼ်ၵူၼ်းဝၢၼ်ႈၵူၼ်းမိူင်းလၢႆလၢႆယဝ်ႉ။ ၽြႃးပဵၼ်ၸဝ်ႈ တွပ်ႇပၼ်ၶိုၼ်းၸိူင်ႉၼင်ႇၼႆ။